မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ဢူၺ်းၵေႃႉ ဢႅပ်ႉသီႇ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 26 လိူၼ်ထူၼ်ႈ 9 ပီ 2024 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢဝ်ၼေႃႈ ပီႈၼွင်ႉၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်းၶႃႈၼေႃႈ ၵဵဝ်ႇၵပ်းလွင်ႈ ႁႅင်းၵၢၼ်ယၢၼ်မိူင်း ဝႃႈၸိူင်ႉၼင်ႇၼႆၶႃႈဢေႃႈ။ ႁႅင်းၵၢၼ်ယၢၼ်မိူင်း 200 ပၢႆၶႃႈ ၺႃးတီႉၺွပ်း တီႈႁဵတ်းၵၢၼ်ၼႆဢေႃႈ။ တီႈၸႄႈဝဵင်းဢူႇထႆး ၸႄႈတွၼ်ႈဢယုထယႃး မိူင်းထႆးပွတ်းတွၼ်ႈၵၢင်ၼၼ်ႉ ႁႅင်းၵၢၼ်ယၢၼ်မိူင်းၶႃႈ ဢမ်ႇၸွမ်းပၵ်းပိူင်မၢႆမီႈ 260 ပၢႆ ၺႃးၸဝ်ႈၼႃႈတီႈၶဝ် တီႉၺွပ်းၼႆၶႃႈဢေႃႈ။ ၾၢႆႇၽူႈမီးပုၼ်ႈၽွၼ်း လၢတ်ႈၼႄတီႈသိုဝ်ႇၶၢဝ်ႇဝႃႈ မိူဝ်ႈၼႃႈၼႆႉ မီးၵူၼ်းတိူင်ႇလၢတ်ႈဝႃႈ ၼႂ်းၶႅမ်ႉၼေႃႈ ၶႅမ်ႉဢွင်ႈၵၢၼ် တီႈဢၼ်ပိူၼ်ႈႁဵတ်းပဵၼ်ၶႅမ်ႉ ႁႄႉၵေႃႈ ယူႇၸူဝ်ႈၵႅပ်ႉၸူဝ်ႈၶၢဝ်းၼေႃႈ ၵေႃႇသၢင်ႈဢၼ်မီးဝႆႉယူႇတီႈၼႂ်းပွၵ်ႉၼွင်ၼမ်ႉသူမ်ႈ ဝဵင်းဢူႇထႆးၼႆႉ မီးႁႅင်းၵၢၼ်ၵူၼ်းမိူင်းႁူမ်ႈတုမ်မျၢၼ်ႇမႃႇ ဢမ်ႇမီးဝတ်းဝႆႉ မႃးႁဵတ်းၵၢၼ်တင်းၼမ်တင်းလၢႆလႄႈ ၸင်ႇလႆႈၵႂႃႇၵူတ်ႇထတ်း ၼႂ်းဝၼ်းထီႉ 24 လိူၼ်ထူၼ်ႈ 9 ပီ 2024 ယၢမ်းၵၢင်ၼႂ်ၸဝ်ႉ မွၵ်ႈ 6 မူင်းၼႆၶႃႈ။ ၶွမ်ႇပၼီႇၵၢၼ်ၵေႃႇသၢင်ႈၼၼ်ႉ မီးၸဝ်ႈၶွင်ပဵၼ်ၵူၼ်းၶႄႇသေ ၵူၼ်းႁဵတ်းၵၢၼ်တီႈၼၼ်ႈသမ်ႉ ၵမ်ႈပႃႈၼမ်ပဵၼ်ၵူၼ်းမိူင်းႁူမ်ႈတုမ်။ ၸဝ်ႈၼႃႈတီႈၶဝ် ႁွင်ႉၶဝ်မႃးၸူႉတုမ်ၵၼ်တီႈၵၢင်ပၢင်ႇ တင်းသဵင်ႈတေမီးယူႇမွၵ်ႈ 300 ၸိူဝ်းၼႆႉၶႃႈ။ မိူဝ်ႈၵူတ်ႇထတ်းတူၺ်း ဝတ်းဝႆႉ မၢႆၾၢင်ဝႆႉႁဵတ်းၵၢၼ်ၼႆၸိုင် တႃႇ 264 ၵေႃႉၼၼ်ႉ ဢမ်ႇမီးမၢႆၾၢင် သၢၵ်ႈသေႇလၵ်းထၢၼ်သင်။ ၼႂ်းၼၼ်ႉ ပႃးၽူႈၸၢႆး 212 ၵေႃႉ ၽူႈယိင်း 52 ၵေႃႉ ပဵၼ်ၵူၼ်းမိူင်းႁူမ်ႈတုမ်မျၢၼ်ႇမႃႇတင်းသဵင်ႈၶႃႈ။ ၸိူဝ်းၶဝ်ယွမ်းႁပ်ႉဝႃႈ လႆႈလုၵ်ႉတီႈတၢင်းလႅၼ်လိၼ် ၸႄႈဝဵင်းမႄႈသွတ်ႇ ၸႄႈတွၼ်ႈတၢၵ်ႇသေ ၶဝ်ႈမႃးတီႈၼႂ်းမိူင်းထႆး လႆႈပၼ်ၵႃႈၼၢႆးၼႃႈပွႆးၸႃး ၼိုင်ႈၵေႃႉ 500 ဝၢတ်ႇ ပေႃးမီး မိူၼ်ၸိူင်ႉ မေႃႇတိၼ်မေႃႇမိုဝ်းၼႆသမ်ႉ လႆႈ 600 ဝၢတ်ႇၼႆၶႃႈဢေႃႈ။ ၸဝ်ႈၼႃႈတီႈဢဝ်ၶဝ်တၢင်ႇၵႃး ၵႂႃႇသူင်ႇဝႆႉတီႈႁူင်းပလိၵ်ႈႁၢၼ် ၾၢႆႇၵူတ်ႇၸႅတ်ႈၵူၼ်းၶဝ်ႈမိူင်း တေပၼ်တၢမ်ႇတၢင်းၽိတ်း ဢမ်ႇလႆႈၶႂၢင်ႉ ၶဝ်ႈၼႂ်းမိူင်းထႆးၼႆၶႃႈ။ ပေႃးယဝ်ႉၵေႃႈ တေ မႃးၵူတ်ႇထတ်းတီႉၺွပ်းၼႆႉ ဢမ်ႇပႃးပလိၵ်ႈႁၢၼ်ၾၢႆႇၵူတ်ႇၸႅတ်ႈၵူၼ်းၶဝ်ႈမိူင်း လႄႈ ပလိၵ်ႈႁၢၼ်ၼႂ်းပိုၼ်ႉတီႈ ပဵၼ်တီႈၾၢႆႇၽွင်းငမ်းၸႄႈတွၼ်ႈ လႄႈ ၾၢႆႇႁူမ်ႇလူမ်ႈၼႂ်းပွၵ်ႉၼႂ်းဢိူင်ႇၵူၺ်းၼႆၶႃႈဢေႃႈ။ တေၵူတ်ႇထတ်းၶိုၼ်းၸဝ်ႈၼႃႈတီႈၼႆႉ တေၵူတ်ႇထတ်းၶိုၼ်း ၸဝ်ႈၼႃႈတီႈၾၢႆႇၵူတ်ႇၸႅတ်ႈၵူၼ်းၶဝ်ႈမိူင်းၼႂ်းပိုၼ်ႉတီႈ လႄႈ ၸဝ်ႈၼႃႈတီႈၸႄႈတွၼ်ႈတၢၵ်ႇ ဢၼ်လႆႈပိုၼ်ႉပွႆႇ ႁဵတ်းဢမ်ႇႁူႉဢမ်ႇႁၼ် ပၼ်ၵူၼ်းၽိတ်းပၵ်းပိူင်မၢႆမီႈၶဝ် တီႈၼႂ်းမိူင်းထႆးပွတ်းၵၢင် လႄႈ ပွႆႇပၼ်ၶဝ်ႁဵတ်းၵၢၼ်ၸိူင်ႉၼင်ႇၼႆၼႆၶႃႈဢေႃႈ။ ဢၼ်ပဵၼ်ၸဝ်ႈၶွင်ႁူင်းၵၢၼ်ၵေႃႇသၢင်ႈၸၢဝ်းၶႄႇၼၼ်ႉၵေႃႈ မိူဝ်ႈပီၵၢႆၵေႃႈ ယၢမ်ႈၺႃးဢဝ်တၢင်းၽိတ်း ဢၼ်လွမ်ၸၢင်ႈႁႅင်းၵၢၼ်ၽိတ်းပၵ်းပိူင်မၢႆမီႈ ပွၵ်ႈၼိုင်ႈယဝ်ႉ။ ပီၼႆႉၵေႃႈ ယင်းပႆႇလၢပ်ႇသေ ၸၢင်ႈထႅင်ႈ ဝႃႈၸိူင်ႉၼင်ႇၼႆၼႆၶႃႈ။ ၶေႃႈမုၼ်းဢၼ်ၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈ ႁွင်ႈၵၢၼ်ၶၢဝ်ႇငၢဝ်းႁၢင်ႈသဵင် လႆႈဢွၵ်ႇဝႆႉၼႆၶႃႈၼေႃႈ။ သိုဝ်ႇၶၢဝ်ႇထႆး လၢႆလၢႆႁွင်ႈၵၢၼ်ၼႆႉၵေႃႈ လႆႈဢွၵ်ႇဝႆႉၼႆၶႃႈဢေႃႈ။ ပီႈၼွင်ႉႁဝ်းၶႃႈ ၵဵဝ်ႇၵပ်းလူၺ်ႈလွင်ႈ ၵၢၼ်ယူႇၵၢၼ်ၵိၼ် လႄႈ ၸိူဝ်းၼႆႉၼႆႉၵေႃႈ ၶႂ်ႈပၼ်တၢင်းၶဝ်ႈၸႂ်ဝႃႈ ႁႂ်ႈၾၢင်ႉသတိၼမ်ၼမ်ၼႆၶႃႈၼေႃႈ။ မိူဝ်ႈလဵဝ်ၼႆႉၼႆႉၵေႃႈ ႁဝ်းၶႃႈတေႁၼ်လႆႈဝႃႈ တၢင်းၾၢႆႇၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ်ၶႃႈၼေႃႈ ပိူၼ်ႈၵေႃႈဢွၵ်ႇၵူတ်ႇထတ်းလၢႆတီႈလၢႆတၢင်းၶႃႈၼႃႇ။ ဢေႃႈ ႁႅင်းၵၢၼ်တီႈ ႁဵတ်းၵၢၼ်ဢမ်ႇၸွမ်းပၵ်းပိူင်မၢႆမီႈႁႃႉ လႄႈ ၸိူဝ်းၼႆႉၼေႃႈ ဢမ်ႇမီးဝတ်းဝႆႉတဵမ်ထူၼ်ႈႁႃႉ လႄႈ ၸိူဝ်းၼႆႉၼႆႉၵေႃႈ ထုၵ်ႇၺႃးတီႉၺွပ်းၵႂႃႇတင်းၼမ် လႄႈ ၸိူဝ်းၼႆႉၵေႃႈမီးၼႆၶႃႈဢေႃႈ။ ပေႃးယဝ်ႉၵေႃႈ ထႅင်ႈလွင်ႈၼိုင်ႈၼႆၶႃႈၼေႃႈ ၵဵဝ်ႇၵပ်းလူၺ်ႈလွင်ႈၵၢၼ်ယူႇၵၢၼ်ၵိၼ် လွင်ႈယူႇၸွမ်းၾိင်ႈၸွမ်းယၢင်ႇၼႆႉၵေႃႈ လမ်ႇလွင်ႈတႄႉတႄႉၼႆၶႃႈဢေႃႈၼႃႇ။ မိူၼ်ၸိူင်ႉဝႃႈ ယူႇမိူင်းလႂ်ၵေႃႈ ဢဝ်မႆႉမိူင်းၼၼ်ႉႁဵတ်းတွၵ်ႇ ဢဝ်မွၵ်ႇမိူင်းၼၼ်ႉမႃးပၵ်းၼႆၶႃႈ။ ပေႃးဝႃႈႁဝ်းၶႃႈ မေႃယူႇမေႃၵိၼ်ၼႆၸိုင် မၼ်းၵေႃႈတေၶႅၼ်းဢိတ်းၼိုင်ႈၼႆၼၼ်ႉၶႃႈၼႃႇၼေႃႈ။ မၢင်ပွၵ်ႈမၢင်လႂ် ပေႃးဝႃႈႁဝ်းၶႃႈ ဢမ်ႇၾၢင်ႉယူႇၾၢင်ႉၵိၼ်ၼႆ ထုၵ်ႇၺႃးပိူၼ်ႈၸႅင်ႈႁႃႉ လႄႈ ၸိူဝ်းၼႆႉႁႃႉၼႆၵေႃႈ မၼ်းၵေႃႈသမ်ႉၸၢင်ႈမီးၼႆၶႃႈၼေႃႈ။ ဢေႃႈၶႃႈ ၵႃႈတီႈ ၵမ်းၼႆႉ ႁဝ်းၶႃႈတေယွၼ်းဢွၼ်ပီႈၼွင်ႉၶႃႈ ထတ်းတႃႇ 120 ဝၼ်းၼႆၶႃႈဢေႃႈ။ ၼင်ႇၽႅၼ်ၵၢၼ်ၵူတ်ႇထတ်းႁႅင်းၵၢၼ်တႃႇ 120 ဝၼ်းၼၼ်ႉ မိူဝ်ႈဝၼ်းထီႉ 21 လိူၼ်ထူၼ်ႈ 9 ပီ 2024 ၾၢႆႇတၢင်းထၢၼ်ႈၽွင်းလူင်ႁႅင်းၵၢၼ်ထႆး လႆႈဢွၵ်ႇမႃးပိုၼ်ၽၢဝ်ႇၵႂႃႇ လွင်ႈၽႅၼ်ၵၢၼ်ၵူတ်ႇထတ်းၽဵဝ်ႈပႅတ်ႈႁႅင်းၵၢၼ်ၸိူဝ်းဢမ်ႇမီးဝတ်းဝႆႉ ၼႂ်းၶၢဝ်းတၢင်း 106 ဝၼ်း လႆႈၵူတ်ႇထတ်းႁႅင်းၵၢၼ်ထိုင် ၵႃႈႁိုဝ်ၼႆ 256,213 ၵေႃႉ ၸွမ်းၼင်ႇပၵ်းပိူင်မၢႆမီႈသေ လႆႈဢဝ်တၢင်းၽိတ်းႁႅင်းၵၢၼ် ၵူၼ်းမိူင်းႁူမ်ႈတုမ်မျၢၼ်ႇမႃႇ 1,149 ၵေႃႉ၊ ႁႅင်းၵၢၼ်ၵမ်ႇပူးၶျႃး 259 ၵေႃႉ၊ ႁႅင်းၵၢၼ်မိူင်းလၢဝ်း 257 ၵေႃႉ၊ ဝႅတ်ႉၼၢမ်း 31 ၵေႃႉ၊ တၢင်ႇၸိူဝ်ႉၸၢတ်ႈ 134 ၵေႃႉ ဝႃႈၸိူင်ႉၼႆၶႃႈ။ ၶေႃႈမုၼ်းၼႆႉၵေႃႈ ၶႃႈလႆႈပိုင်ႈဢိင်မႃးတီႈသုၼ်ၶေႃႈမုၼ်း ႁႅင်းၵၢၼ်ယၢၼ်မိူင်း MIC တၢင်ႇဝႆႉၼႆၶႃႈဢေႃႈ။ ဢေႃႈၶႃႈ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေ ၵမ်းၼႆႉၶႃႈ တေယွၼ်းမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းၼႆၶႃႈၼေႃႈ။ ပီႈၼွင်ႉၶႃႈ မၢင်ၸိူဝ်းၼႆၶႃႈၼေႃႈ ၵေႃႈတေမီးၵႂၢမ်းထၢမ်ၼႆၶႃႈၼေႃႈ တွင်ႈတၵ်ႉၵၼ်မႃးလႆႈၶႃႈ။ မီးၵႂၢမ်းထၢမ်မႃး ၶႂ်ႈၽိူမ်ႉထႅမ်ၶေႃႈမုၼ်းလႂ်ၸိူဝ်းၼႆႉၶႃႈၼေႃႈ ယိၼ်းလီႁူမ်ၸူမ်းႁပ်ႉတွၼ်ႈၼႆၶႃႈ။ မႂ်ႇသုင်ၶႃႈ သၢႆမွၵ်ႇႁွမ် ဝႃႈၶႂ်ႈယွၼ်းထၢမ်ဢိတ်းၼိုင်ႈၼႆၶႃႈၼေႃႈ မိူဝ်ႈလဵဝ် ပီႈၼၢင်းပီႈၶူၺ် ဢၢင်ႈၶၢႆႉၵၢၼ်သမ်ႉၺႃး မႄႈလဵင်ႉၶဝ် ယိုတ်းဢဝ်ဝတ်းၶႃသွင်ၵေႃႉဝႆႉ လႆႈလၢႆဝၼ်းယဝ်ႉၵေႃႈ ဝတ်းၵေႃႈ ၶဝ်ဢမ်ႇၸၢႆႇသေဝၢတ်ႇ သမ်ႉဢမ်ႇပၼ်သွင်ၶႃၶိုၼ်းၼႆၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေလႆႈဝႃႈပဵၼ်ၵႂၢမ်းထၢမ်ၶႃႈၼေႃႈ။ လွင်ႈၼႆႉၼႆႉၼႆၶႃႈ တေပၼ်တၢင်းၶႆႈၸႂ်ပီႈၼွင်ႉၶႃႈ ၵပ်းသိုပ်ႇၵႂႃႇတီႈမၢႆၾူၼ်း 053328134 ၼႆၶႃႈၼေႃႈ။ တိူင်ႇပၢင်ၵိူဝ်းၵုမ်လႆႈၼႆၶႃႈၼေႃႈ ဝႃႈၺႃးၸိူင်ႉၼႆၼႆႉ တေလႆႈႁဵတ်းၸိူင်ႉႁိုဝ် လႄႈၸိူင်ႉၼႆၶႃႈၼႃႇ။ ပဵၼ်မၢႆၾူၼ်းတီႈ ၵပ်းသိုပ်ႇၾၢႆႇၸွႆႈထႅမ်ႁႅင်းၵၢၼ်ၼႆၶႃႈၼေႃႈ လၢတ်ႈၵႂၢမ်းတႆးၵေႃႈလႆႈယူႇၼႆၶႃႈ။ ဢေႃႈ တေမီး လၢႆလၢႆၽႃႇသႃႇၼႆၶႃႈ။ မႃးထႅင်ႈၶႃႈၼေႃႈ ယူႇတီႈတူၼ်ႈတီးသေ ႁပ်ႉထွမ်ႇပၼ်ႁႅင်းယူႇ။ ဢေႃႈၶႃႈ ယိၼ်းၸူမ်းၶႃႈ။ ပီႈၼွင်ႉၶႃႈ ထွမ်ႇၵၼ်ယူႇတီႈလႂ် တွင်ႈတၵ်ႉမႃးလႆႈၶႃႈၼႃႇ ပၼ်ဢဵၼ်ပၼ်ႁႅင်းၵၼ်လႆႈၼႆၶႃႈ။ ပၼ်ႁႅင်းယူႇၶႃႈၼႆၼေႃႈ။ ဢေႃႈၶႃႈ ယိၼ်းၸူမ်းပီႈၸၢႆးၼုမ်ႇႁဝ်းၶႃႈ တၢင်းၵဵင်းတုင်ၶႃႈၼေႃႈ။ ဢေႃႈၶႃႈ တွင်ႈတၵ်ႉၵၼ်မႃးလႆႈၶႃႈၼေႃႈ ဢုပ်ႇဢူဝ်းၵၼ်လႆႈၼႆၶႃႈ။ ပီႈၼွင်ႉၶႃႈ မၢင်ၵေႃႉၵေႃႈ မီးၵႂၢမ်းထၢမ်ဝႃႈ ဢေႈ ႁဵတ်းသင် သၢႆမွၵ်ႇႁွမ်ၼႆႉ တိုၵ်ႉဢွၵ်ႇၶၢဝ်းတၢင်းယူႇႁႃႉၼႆၶႃႈၼေႃႈ။ ၵေႃႈတေယဝ်ႉယဝ်ႉၼႆၶႃႈၼေႃႈ။ ဢေႃႈၶႃႈ ၶၢဝ်ႇသၢႆမွၵ်ႇႁွမ်တႄႉၵေႃႈ ဝၢင်းၽႅၼ်ဝႆႉၼႂ်းတွၼ်ႈဝၼ်းထီႉ တႄႇၵၢၼ်တႄႇငၢၼ်းၶိုၼ်း ႁဵတ်းၸိူင်ႉၼႆၶႃႈဢေႃႈ။ ၵူၺ်းၵႃႈဝႃႈ မိူဝ်ႈလဵဝ်ၼႆႉတႄႉၵေႃႈ ၸိူင်ႉၼင်ႇဝႃႈၶႃႈၼေႃႈ ဢမ်ႇဝႃႈႁဝ်းၶႃႈ တေၵႂႃႇယူႇတီႈလႂ်တၢင်းလႂ် ႁွတ်ႈတီႈလႂ်ၵေႃႈ မၼ်းၵေႃႈၸၢင်ႈႁဵတ်းၵၢၼ်ယူႇၼၼ်ႉၶႃႈၼေႃႈ။ ၵူၺ်းၵႃႈဝႃႈ မၼ်းၵေႃႈတေဢမ်ႇပေႃးၸၢင်ႈႁဵတ်းလႆႈၼမ်ႁႃႉသင်ႁႃႉလႄႈ ႁဵတ်းၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းယႂ်ႇၼမ်ၶႃႈ။ ၼင်ႇႁိုဝ်ပီႈၼွင်ႉၶႃႈ တေလႆႈႁပ်ႉထွမ်ႇၶၢဝ်ႇၶိုၵ်ႉတွၼ်းၵၼ် ၵူႈမုၼ်းဝၼ်းၼၼ်ႉၵေႃႈ ၶႅၼ်းတေႃႈ ၾေႃးလူဝ်း တိတ်းတၢမ်းဝႆႉသေၵမ်းၼႆၶႃႈ။ ၼင်ႇႁိုဝ်ပီႈၼွင်ႉၶႃႈ ပေႃးတေၸၢင်ႈလႆႈၾၢင်ႉယူႇၾၢင်ႉၵိၼ်ၵၼ်ၼမ်ၼမ်ၼၼ်ႉၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇၼမ်ၼမ်သေၵမ်းၼႆၶႃႈၼေႃႈ။ ယွၼ်းႁႂ်ႈပီႈၼွင်ႉၶႃႈ ယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၵူႈၵေႃႉသေၵမ်းၼႆၶႃႈဢေႃႈ။ မႂ်ႇသုင်ၶႃႈ။